မႂ်ႇသုင်ၶႃႈ မႂ်ႇသုင်ၼႆၶႃႈၼေႃႈ မႂ်ႇသုင်ပီႈၼွင်ႉတႆးႁဝ်းၶႃႈ တီႈယူႇၼႂ်းမိူင်းတႆးလႄႈ ယူႇၼႂ်းမိူင်းထႆးၼႆၶႃႈၼေႃႈ။ မိူဝ်ႈၼႆႉ ဝၼ်းထီႉ 28 လိူၼ်ထီႉ 7 2019 ၶႃႈၼေႃႈ။ ၶမ်ႈၼႆႉၵေႃႈ ၶၢဝ်းယၢမ်း 10 မူင်းၶႂၢႆး ၼႂ်းၸိုင်ႈထႆးၼႆၶႃႈၼေႃႈ မႃးႁူပ်ႉထူပ်းၸွမ်းၶၢဝ်ႇ ၸၢႆးယွတ်ႈၼုမ်ႇၼႆၶႃႈၼေႃႈ။ ၶမ်ႈၼႆႉၵေႃႈ တေမီးၶၢဝ်ႇလၢႆလွင်ႈလၢႆမဵဝ်းၼႆၶႃႈၼေႃႈ။ ၶၢဝ်ႇၵၢၼ်ဝၢၼ်ႈၵၢၼ်မိူင်းၼႆၼေႃႈ မႃးလၢတ်ႈၼႄပီႈၼွင်ႉ ၽူႈပၼ်ႁႅင်း ၶၢဝ်ႇၸၢႆးယွတ်ႈၼုမ်ႇၼႆၼေႃႈ။ ပီႈၼွင်ႉၽူႈပၼ်ႁႅင်း ၼႂ်းယူႇထုပ်ႉၵေႃႈလီ တၢင်းၾဵတ်ႉပုၵ်ႉၵေႃႈလီၼႆၶႃႈၼေႃႈ။ တၢင်းၾဵတ်ႉပုၵ်ႉလႄႈ ယူႇထုပ်ႉၼႆၶႃႈၼေႃႈ။ မိူဝ်ႈပီႈၼွင်ႉၶဝ် လႆႈၼွၼ်းၵၼ်ယဝ်ႉၼႆၶႃႈၼေႃႈ။ မၢင်ၸိူဝ်းၵေႃႈ တေပႆႇၼွၼ်းၼႆၶႃႈၼေႃႈ။ 10 မူင်း ၼႂ်းမိူင်းထႆးၵေႃႈ ပဵၼ် 4 ထုမ်ႈၶိုင်ႈၼႆၶႃႈၼေႃႈ။ ပဵၼ်ၵႂၢမ်းတႆးႁဝ်းၶႃႈၵေႃႈ 10 မူင်းၶႂၢႆးၼႆၶႃႈၼေႃႈ။ မိူဝ်ႈၼႆႉၵေႃႈ ပဵၼ်မိူဝ်ႈတၼ်းဝၼ်းလီၼႆၶႃႈၼေႃႈ။ ပဵၼ်ဝၼ်းၵိူတ်ႇၶွင်ၸဝ်ႈၶုၼ်ႁေႃၶမ်း ၼႂ်းမိူင်းထႆးၼႆၶႃႈၼေႃႈ။ ၸဝ်ႈၶုၼ်ႁေႃၶမ်းမိူင်းထႆး ပဵၼ်ဝၼ်းၵိူတ်ႇပိူၼ်ႈၼႆၶႃႈၼေႃႈ။ မိူဝ်ႈၼႆႉ ပိူၼ်ႈသႂ်ႇသိူဝ်ႈသီလိူင်ၵၼ်ၼႆၶႃႈၼေႃႈ။ ႁဝ်းၶႃႈတႄႉၵေႃႈ ႁဝ်းၶႃႈဢမ်ႇမီးၶႃႈၼေႃႈ။ ဢေႃႈ ႁဝ်းဢမ်ႇမီးသိူဝ်ႈသီလိူင် ဢမ်ႇမီးၵေႃႈ တေသႂ်ႇၵေႃႈၶႃႈ။ ၶမ်ႈၼႆႉၵေႃႈ မႃးႁူပ်ႉမႃးၺႃးၵၼ်ၼႆၶႃႈၼေႃႈ။ ၶၢဝ်ႇၸၢႆးယွတ်ႈၼုမ်ႇၼႆၶႃႈၼေႃႈ။ ၸၢႆးယွတ်ႈၼုမ်ႇ ဝဵင်းလၢင်းၶိူဝ်း။ ၶမ်ႈၼႆႉၵေႃႈ တေမႃးလၢတ်ႈၼႄလွင်ႈ သၢဝ်ႁၢင်ႈလီၼႆၶႃႈၼေႃႈ။ ဢွၼ်တၢင်းတႄႉ တွၼ်ႈထီႉၼိုင်ႈ လၢတ်ႈသၢဝ်ႁၢင်ႈလီၶႃႈ။ သၢဝ်ႁၢင်ႈလီၼႆႉ ၸွင်ႇပႃး သၢဝ်တႆး သၢဝ်မၢၼ်ႈ သၢဝ်ထႆး သၢဝ်ၶႄႇယူႇႁႃႉၼႆၶႃႈၼေႃႈ။ သၢဝ်ႁၢင်ႈလီ ဢမ်ႇပႃးၶႃႈ။ သၢဝ်မၢၼ်ႈၵေႃႈဢမ်ႇပႃး၊ သၢဝ်ထႆးၵေႃႈဢမ်ႇပႃး၊ သၢဝ်ၶႄႇၵေႃႈဢမ်ႇပႃး၊ သၢဝ်တႆးၵေႃႈဢမ်ႇပႃးၶႃႈၼေႃႈ။ ႁဵတ်းသင်လႄႈဢမ်ႇပႃးၼႆၶႃႈၼေႃႈ။ သၢဝ်ႁၢင်ႈလီထီႉၼိုင်ႈၼႆႉၼေႃႈ ပဵၼ်သၢဝ်ၾရင်ႇ သဝီႇလႅၼ်ႇၼႆႉၼေႃႈ၊ သၢဝ်မိူင်းသဝီႇလႅၼ်ႇ ထီႉၼိုင်ႈ။ ထီႉသွင် သၢဝ်ပရႃႇၸီးလ်ၼႆႉၼေႃႈ၊ ဢေႃႈ မိူင်းပရႃႇၸီးလ် မိူင်းဢမေႇရိၵႃႇတႂ်ႈၼႆႉၼေႃႈ၊ ဢေႃႈ ထီႉသွင်။ ထီႉသၢမ် ပဵၼ်ယူႇၶရဵၼ်းၼႆႉၼေႃႈ၊ ယူႇၶရဵၼ်းၼႆႉၵေႃႈ ယူႇၼႂ်းမိူင်းယူးရူပ်ႉၼႆႉၼေႃႈ၊ ယူႇၶရဵၼ်း။ ထီႉသၢမ် ထီႉသီႇၵေႃႈ ပဵၼ်လႅၼ်ႇမၢၵ်ႉၼႆႉၼေႃႈ၊ လႅၼ်ႇမၢၵ်ႉၵေႃႈ ပဵၼ်ယူႇၼႂ်းယူးရူပ်ႉမိူၼ်ၵၼ်ၼႆႉၼေႃႈ။ ဢေႃႈ ထီႉသီႇ ထီႉႁႃႈ ဢႃႇၸႅၼ်ႇတီႇၼႃႇၼႆႉၼေႃႈ၊ ဢႃႇၸႅၼ်ႇတီႇၼႃႇၼႆႉၵေႃႈ ယူႇတၢင်းမိူင်းဢမေႇရိၵႃႇတႂ်ႈၼႆႉၼေႃႈ၊ ဢႃႇၸႅၼ်ႇတီႇၼႃႇ။ ထီႉႁူၵ်း ၶူဝ်ႇလမ်ႇပီႇယႃႇၼႆႉၼေႃႈ၊ ၶူဝ်ႇလမ်ႇပီႇယႃႇၵေႃႈ ဢမေႇရိၵႃႇတႂ်ႈမိူၼ်ၵၼ်ၼႆႉၼေႃႈ။ ထီႉၸဵတ်းၵေႃႈ ပဵၼ်ရတ်ႉသျႃးၼႆႉၼေႃႈ၊ ဢေႃႈ မိူင်းရတ်ႉသျႃးၶႃႈ ထီႉၸဵတ်း။ ထီႉပႅတ်ႇၼႆႉ ဝႄႇၼေႇၸူၺ်းလႃးၼႆႉၼေႃႈ၊ သၢဝ်ႁၢင်ႈလီ ယူႇထီႉပႅတ်ႇၼေႃႈ ဝႄႇၼေႇၸူၺ်းလႃး။ ထီႉၵဝ်ႈ သၢဝ်ဢီႇတလီႇၼႆႉၼေႃႈ။ ဢေႃႈ မႃးလၢတ်ႈၼႄၵၼ် တင်းသဵင်ႈတင်းမူတ်းၼႆႉ ပဵၼ်ၵဝ်ႈမိူင်းၼႆႉၼေႃႈ။ ထီႉၼိုင်ႈၼႆႉ ပဵၼ်သဝီႇလႅၼ်ႇၼႆႉၼေႃႈ၊ ထီႉသွင် ပရႃႇၸီးလ်၊ ထီႉသၢမ် သၢဝ်ယူႇၶရဵၼ်းၼေႃႈ၊ ထီႉသီႇ လႅၼ်ႇမၢၵ်ႉ၊ ထီႉႁႃႈ ဢႃႇၸႅၼ်ႇတီႇၼႃႇ၊ ထီႉႁူၵ်း ၶူဝ်ႇလမ်ႇပီႇယႃႇၼေႃႈ၊ ထီႉၸဵတ်း ရတ်ႉသျႃး၊ ထီႉပႅတ်ႇ ပဵၼ်ဝႄႇၼေႇၸူၺ်းလႃးၼေႃႈ၊ ထီႉၵဝ်ႈ သၢဝ်ဢီႇတလီႇ။ သၢဝ်တႆး သၢဝ်မၢၼ်ႈ သၢဝ်ထႆး သၢဝ်လၢဝ်း ၸိူဝ်းၼႆႉ သၢဝ်ၶႄႇၼႆႉ ဢမ်ႇပႃးၶႃႈ။ ဢေႃႈ ဢမ်ႇပႃးၶႃႈ သၢဝ်ႁၢင်ႈလီ တီႈပိူၼ်ႈၸတ်းဢၼ်တပ်ႉၼႃႇ၊ ၸတ်းဢၼ်တပ်ႉလူၵ်ႈၶႃႈ၊ ဢၼ်တပ်ႉလူၵ်ႈ သၢဝ်ႁၢင်ႈလီ ဢၼ်တပ်ႉလူၵ်ႈၼႆႉၶႃႈၼေႃႈ။ ဢေႃႈ ပေႃးႁဝ်းၶႃႈတႄႉၵေႃႈဝႃႈ သၢဝ်တႆး သၢဝ်ထႆး သၢဝ်မၢၼ်ႈ သၢဝ်ၶႄႇ သၢဝ်လၢဝ်း ၸိူဝ်းၼႆႉၵေႃႈ ႁၢင်ႈလီၶႃႈၼေႃႈ ၼႂ်းသၢႆတႃႁဝ်းၶႃႈၼႃႇ။ တႄႇဝႃႈ ၼႂ်းသၢႆတႃၵူၼ်းတင်းလူၵ်ႈၶႃႈ ဢေႃႈ ပိူၼ်ႈၵႆႉမီးဢၼ် ပိူၼ်ႈႁွင်ႉ ပရၵူတ်ႇၼၢင်းငၢမ်းၼႆၶႃႈၼေႃႈ။ ဢေႃႈ ဝိထီးပရၵူတ်ႇၼၢင်းငၢမ်းၼႆႉ မၼ်းတေပဵၼ်ၾရင်ႇဝႆႉၼႆၶႃႈ တီႈၵႆႉလႆႈၶႃႈၼေႃႈ၊ တီႈၵႆႉလႆႈ ဢၼ်ပဵၼ်ထီႉၼိုင်ႈၼႆၼေႃႈ၊ ၼၢင်းငၢမ်း ပိူၼ်ႈႁွင်ႉ ၼၢင်းငၢမ်းၸၵ်ႉၵဝၢၼ်းၼႆၶႃႈၼေႃႈ။ ဢေႃႈ မိူၼ်ၸိူင်ႉဝႃႈ သၢဝ်ထႆး သၢဝ်မၢၼ်ႈ သၢဝ်ၶႄႇၼႆႉၵေႃႈ ၵူႈဝၢၼ်ႈၵူႈမိူင်းၶႃႈၼေႃႈ၊ ထူဝ်ႈလူၵ်ႈဢႃႈ ၵေႃႈၶႅင်ႇၵၼ်ၼႆၶႃႈၼေႃႈ။ ဢေႃႈ ၵေႃႈၶႅင်ႇပရၵူတ်ႇၼၢင်းငၢမ်းၵၼ်။ တေမီးယူႇၵူႈပီၵူႈပီၼႆႉၶႃႈၼေႃႈ။ တေမီးသၢဝ်ၾရင်ႇၼႆႉ ၵႆႉလႆႈ ၵေႃႈဢမ်ႇႁူႉၵၼ်ၼေႃႈ။ ပေႃးၼႂ်းသၢႆတႃၶႃႈတႄႉ သၢဝ်တႆး သၢဝ်ထႆး သၢဝ်မၢၼ်ႈ သၢဝ်ၶႄႇ သၢဝ်လၢဝ်းၼႆႉၵေႃႈ ႁၢင်ႈလီၶႃႈၼေႃႈ။ တႄႉပေႃးၼၼ်မႃး ၼႂ်းထူဝ်းလူၵ်ႈ ၶႂ်ႈဝႃႈ မၼ်းတိတ်းဢၼ်တပ်ႉၼႆႉၼေႃႈ။ မၼ်းပႃးၼႂ်းၸရၢင်းဢၼ်တပ်ႉလူၵ်ႈၼၼ်ႉၼေႃႈ။ ႁဝ်းၵေႃႈဝႃႈ ႁၢင်ႈလီတႃႁဝ်းၼႆႉ ပေႃးၼၼ်ဝႃႈ ႁၢင်ႈလီတႃပိူၼ်ႈ မိူၼ်ၵၼ်ၶႃႈၼေႃႈ။ ၵူၼ်းႁဝ်းၼႆႉ ၼိုင်ႈၵေႃႉၼိုင်ႈမဵဝ်းၼႆႉၼေႃႈ။ ၸႂ်ၽႂ်ၸႂ်မၼ်း မိူၼ်ဝႃႈၼၼ်။ ဢၢတ်ႇၸႃႇပဵၼ်မႃးၸၢၵ်ႇၸႂ်ႁဝ်းၵေႃႈဢမ်ႇလီ ၸႂ်ႁဝ်းၸႂ်သူၵူၼ်းၵေႃႈဢမ်ႇလီၼႆၶႃႈၼေႃႈ။ တၢင်းပူၼ်ႉၽႂ်တၢင်းပူၼ်ႉမၼ်းၶႃႈၼေႃႈ။ ဢေႃႈၶႃႈ ၵမ်းၼႆႉမႃးတၢင်းၶၢဝ်ႇတွၼ်ႈထီႉသွင်ၼႆၶႃႈၼေႃႈ။ ၶၢဝ်ႇတွၼ်ႈထီႉသွင်ၼႆႉ မိူဝ်ႈၼႂ်းဝၼ်းထီႉ 28 လိူၼ်ထီႉ 7 ၼေႃႈ 2019 ၼႆၶႃႈၼေႃႈ။ တေမီးၶၢဝ်ႇတၢင်းမိူင်းၶၢင်ၼႆၶႃႈၼေႃႈ။ မိူင်းၶၢင် KIA မိူင်းၶၢင် KIA ၼႆႉ ၽႂ်ၵေႃႈတေႁူႉၵၼ်ယူႇၼႆၶႃႈၼေႃႈ။ တီႈမိူင်းၶၢင်ၼႆႉၼႃႇ မိူင်းၽႃၵၢၼ်ႉ မိူင်း မီးၸိုဝ်ႈသဵင်တင်းဢၼ်ၼႆႉၶႃႈ မီးမေႃႇသႅင် သႅင်ၶဵဝ် သႅင်ၶဵဝ်ၶႅမ်ႉၼႃႇၼႆႉၶႃႈၼေႃႈ တီႈဢၼ်မၢၼ်ႈၶဝ်မိူဝ်းၶုတ်းၶႃႈၼႃႇ။ မၼ်းပဵၼ် မၼ်းၸင်ႇဝႃႈ ပေႃႇရိသတ်းၼၼ်ႉၼေႃႈ ပေႃႇရိသတ်း ပေႃးမိူင်းထႆးႁွင်ႉ ပေႃႇရိသတ်း ပေႃးမိူင်းႁဝ်းႁွင်ႉ ၵုမ်ႇပၼီႇၼႆႉၼေႃႈ ၵုမ်ႇပၼီႇမၢၼ်ႈႁဝ်းၼႆႉ မိူဝ်းၶုတ်းၶႃႈၼေႃႈ မိူဝ်းၶုတ်းတီႈမိူင်းၽႃၵၢၼ်ႉၼႆႉ တီႈမိူင်းၶၢင်ၼႆႉၼေႃႈ လႄႈၵေႃႈ မၢၼ်ႈၶဝ်ၵေႃႈ ဢဝ်ၶၢႆၵႂႃႇၼွၵ်ႈမိူင်းၼႆႉၼေႃႈ ဢဝ်ၶၢႆၵႂႃႇၵူႈဝၢၼ်ႈၵူႈမိူင်းၼႆႉ ၸွၼ်ႈမိူင်းမၢၼ်ႈၼႆႉ မီးၸိုဝ်ႈသဵင်ဢၼ် သႅင်လႄႈၶႅမ်ႉလႄႈပုၼ်ႉၶႃႈ တေဢွၵ်ႇၵႂႃႇမိူင်းမၢၼ်ႈၼႆႉၼေႃႈ ဢွၵ်ႇတီႈမိူင်းၽႃၵၢၼ်ႉၼႆႉၼေႃႈ ပေႃးဝႃႈသၽႃႇဝၼႂ်းမိူင်းၸိုင်ႈတႆးႁဝ်းၶႃႈၼႆႉၼႆႉ မၼ်းၶႅမ်ႉလႅပ်ႈတႄႉတႄႉၼႆႉၼေႃႈ ပေႃးဝႃႈၼွၵ်ႈမိူင်းၼႆႉၵေႃႈ မီးၵၼ်ယဝ်ႉၼႆႉၶႃႈၼေႃႈ မီးယူႇၼႂ်းမိူင်းၸိုင်ႈတႆးႁဝ်းၶႃႈၵူၺ်းၼႆႉၶႃႈၼေႃႈ။ မၼ်းႁႃယၢပ်ႇယဝ်ႉၶႃႈ မိူဝ်ႈလဵဝ်ၼႆႉ ၼႂ်းမိူင်းၸိုင်ႈတႆးႁဝ်းၶႃႈၼႆႉ မိူၼ်ၸိူင်ႉမိူဝ်ႈႁဝ်းၶႃႈပဵၼ်လုၵ်ႈဢွၼ်ႇၼႆႉၶႃႈၼေႃႈ မၼ်းတေမီး မေႃႇသႅင်မိူင်းသူႈၼႆႉၶႃႈၼေႃႈ ၸိုဝ်ႈသဵင်လိုဝ်းလင်ဝႆႉၼႆႉၶႃႈၼေႃႈ မေႃႇသႅင်မိူင်းသူႈ မိူဝ်ႈလဵဝ်တႄႉ ဝၢႆးၵႂႃႇယဝ်ႉၼႆႉၶႃႈၼေႃႈ မီးယဝ်ႉၶႃႈ မိူဝ်ႈလဵဝ်တႄႉ ပၢၼ်ၵူႈပွၵ်ႈတႄႉ ၸိုဝ်ႈသဵင်လိုဝ်းလင်ဝႆႉၶႃႈၼေႃႈ ပိူၼ်ႈၽႂ်ၵေႃႈၵႂႃႇၵၼ် ပိူၼ်ႈပေႃးႁဵတ်းၵႂၢမ်းဝၢၵ်ႇဝႆႉၼႆႉၶႃႈၼေႃႈ ၽႂ်ၵေႃႈမိူင်းသူႈ မိူင်းသူႈႁဵတ်းၼႆၼေႃႈ ၵႂႃႇမိူင်းသူႈၼႆႉၶႃႈၼေႃႈ ၵႂႃႇမိူင်းသူႈၵေႃႈ ပၢၼ်မိူဝ်ႈၵူႈပွၵ်ႈၵေႃႈ ပေႃးမီးၵုသူဝ်ႇၵၢမ်ႇၵေႃႈ လူဝ်ႇၶုတ်းၵေႃႈ ဢမ်ႇလႆႈၼႆႉၶႃႈၼေႃႈ ၸင်ႇဝႃႈ ၵူၼ်းမီးငိုၼ်းသထေး ၵူၼ်းမီးငိုၼ်းၵေႃႈ ပေႃးသိုဝ်ႉဢဝ်ပိူၼ်ႈၼႆႉၼေႃႈ ပိူၼ်ႈၶုတ်းၶိုၼ်ႈမႃးၵေႃႈ ပေႃးသိုဝ်ႉဢဝ်ပိူၼ်ႈၼႆႉၼေႃႈ ၵမ်ႈၽွင်ႈၵေႃႈ လူင်းၵႂႃႇၶုတ်းဢဝ်ၵူၺ်းၼႆႉၼေႃႈ ပေႃးမီးငိုၼ်းၵႂႃႇသိုဝ်ႉဢဝ်ပိူၼ်ႈၼေႃႈ ၶုတ်းဢဝ်ၵေႃႉလဵဝ်ၵေႃႈ ဢမ်ႇလႆႈယူႇၼႆႉၼေႃႈ ၵႃႈပၢၼ်မိူဝ်ႈလဵဝ်တႄႉ မၼ်းမီးယဝ်ႉၼႆႉၼေႃႈ သႅင်မၼ်းဝၢႆးပႅတ်ႈၼေႃႈ တီႈမိူင်းသူႈၼႆႉၼေႃႈ မၼ်းတေမီးတီႈမိူင်းၶၢင်ၼႆႉၼေႃႈ ၼႂ်းတီႈမိူင်းၶၢင်ၼႆႉ မၼ်းပဵၼ်ၵုမ်ႇပၼီႇၼႆႉၶႃႈၼေႃႈ မၼ်းၸင်ႇဝႃႈ ၵူၼ်းဝၢၼ်ႈၵူၼ်းမိူင်းတႄႉၵေႃႈ တေဢမ်ႇလႆႈၶုတ်းၼၼ်ႉၼႃႇၼေႃႈ မၼ်းပဵၼ်ၶွင်ၵုမ်ႇပၼီႇယႂ်ႇ ႁႂ်ႈပိူၼ်ႈမိူဝ်းၶုတ်းတီႈၼႆႈၼႃႇၼေႃႈ ပိူၼ်ႈဢဝ်ၶိူင်ႈဢဝ်ႁၢင်ႈၼႆႉၶုတ်းၼႃႇၼေႃႈ လႄႈၵေႃႈ မိူဝ်ႈၼႆႉ ဝၼ်းထီႉ 28 ၼႃႇ လိူၼ်ထီႉ 7 2019 ၼႆႉၼေႃႈ ၶၢဝ်းယၢမ်းၵၢင်ၼႂ်ၸဝ်ႉၼႆႉၶႃႈၼေႃႈ မၼ်း မေႃႇသႅင်တီႈမိူင်းၶၢင်ၼႆႉၼေႃႈ လိၼ်မၼ်းလႆ လႆလူင်းမႃးၼႃႇၼေႃႈ ၸင်ႇဝႃႈ လိၼ်တီႈၶဝ်ၶုတ်းၶုတ်းၼၼ်ႉၼႃႇ ၶုတ်းၶဝ်ႈ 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 ႁႂ်ႈၼႆႉတႄႉ ဢဝ်ပိူင်လိုၵ်ႉလူင်း လိုၵ်ႉလူင်း လိုၵ်ႉလူင်းၵေႃႈ လိၼ်တၢင်းမူၼ်းၶႃႈ လိၼ်တၢင်းမူၼ်းတူၵ်းမႃး တူၵ်းမႃးထူမ်သႂ်ႇၵူၼ်းငၢၼ်းၼႆႉၶႃႈၼေႃႈ ၵူၼ်းငၢၼ်းဢၼ်တီႈၶုတ်းသႅင်ၼၼ်ႉၼႆႉၶႃႈၼေႃႈ လႆႈတၢႆၵႂႃႇ 14 ၵေႃႉၼႆႉၶႃႈၼေႃႈ လႄႈၵေႃႈ မီးၵူၼ်းႁၢႆၵႂႃႇတီႈႁၢမ်းပႅတ်ႈထႅင်ႈသီႇၵေႃႉၼႆႉၶႃႈၼေႃႈ။ မိူင်းၶၢင်ၼႆႉ မီးဝႆႉတၢင်းတႂ်ႈပွတ်းႁွင်ႇၼႆႉၶႃႈၼေႃႈ မီးဝႆႉတၢင်းပွတ်းႁွင်ႇၶႃႈ။ မိူင်းၶၢင် မိူင်းၶၢင် ယူႇတၢင်းမိူင်းတႆးပွတ်းႁွင်ႇၼႆႉၶႃႈၼေႃႈ။ ၵူၼ်းၶုတ်းသႅင်ၼႆႉၶႃႈၼေႃႈ လႆႈတၢႆၵႂႃႇ 14 ၵေႃႉၼႆႉၶႃႈၼေႃႈ။ ပဵၼ်ၶၢဝ်ႇမိူဝ်ႈၼႆႉၵူၺ်းၶႃႈ ပဵၼ်ၶၢဝ်ႇတၢင်ႇပရထဵတ်ႈဢွၵ်ႇဝႆႉၼႆႉၶႃႈၼေႃႈ။ ၶၢဝ်ႇတၢင်ႇပရထဵတ်ႈဢွၵ်ႇဝႆႉၶႃႈ။ ၵူၼ်းၶုတ်းသႅင်ၼႆႉၶႃႈၼေႃႈ လႆႈတၢႆၵႂႃႇ 14 ၵေႃႉ လႄႈၵေႃႈ ႁၢႆၵႂႃႇတႃႇသီႇၵေႃႉၼႆႉၼေႃႈ ႁၢမ်းပႆ ၵေႃႈပႆႇႁၼ်ၼႆၶႃႈၼေႃႈ။ ၶဝ်ဝႃႈတႄႉၵေႃႈ ပေႃးဢမ်ႇႁၼ်တႄႉၵေႃႈ တေတၢႆၼႆၶႃႈၼေႃႈ။ ဢေႃႈ တေၵႂၢင်လႄႈၼေႃႈ လိၼ်တူၵ်းမႃးသႂ်ႇၼႆၶႃႈၼေႃႈ။ တူၵ်းမႃးသႂ်ႇၼႆၵေႃႈ တေဢမ်ႇလွတ်ႈၶႃႈၼေႃႈ လွတ်ႈၸီးဝိတ်းၶႃႈ။ ၶဝ်ဝူၼ်ႉဝႃႈတႄႉ တေတၢႆယဝ်ႉၼႆၶႃႈၼေႃႈ။ ဢေႃႈ တႄႉ တေမီးၸီးဝိတ်းယူႇၶႃႈၼေႃႈ။ ဢေႃႈၶႃႈ ၵေႃႈမီးတႄႉမႃးလၢတ်ႈၵၼ်ၼႆၶႃႈ။